ႁၢမ်းငၢႆး မၢႆ 5။ ၵၢင်ၼႂ်ၸဝ်ႉဝၼ်းၼၼ်ႉ မႅၼ်ႈမိူဝ်ႈၽွင်းၼႃႈၽႃႉပၢင်ႇသႂ်လီလႄႈ ၸၢႆးၼေႃႇတႄႉ ယူႇဝႆႉၼႂ်းႁူင်းလဵၵ်းသေ လိူၵ်ႈႁႄႈဢၼ်လီတီႈသုတ်း ယဝ်ႉပွႆႇၶဝ်ႈၼႂ်းပုင်းၽႆးၵႂႃႇ။ မၼ်းၸင်ႇႁၢင်ႈႁႅၼ်းၶိူင်ႈမိုဝ်းဝႆႉ တွၼ်ႈတႃႇတေႁဵတ်းလႅဝ်းမၼ်းယူႇ။ မိူဝ်ႈၽွင်းမၼ်းပႂ်ႉလဵၵ်းမႆႈလႄႈ မၼ်းၸၢႆးၸင်ႇဝူၼ်ႉၵႂႃႇ လၢႆပႃႈလၢႆတၢင်းဝႃႈ လႅဝ်းဢၼ်လီဢၼ်ဝႃႈၼႆႉ ၵဝ်တေႁဵတ်းလႆႈယူႇႁိုဝ်။ ၸင်ႇၵမ်ၶွၼ်ႉထုပ်ႉလဵၵ်းၵႅၼ်ႇၵႅၼ်ႇသေ လၢတ်ႈတူဝ်ၸဝ်ႈၵဝ်ႇဝႃႈ ၵဝ်ဢၢၼ်းႁဵတ်းလႆႈၼႆ။ မၼ်းၸၢႆးၸင်ႇဢဝ်လဵၵ်းၶိုၼ်ႈမႃးသေ ထုပ်ႉယဝ်ႉထုပ်ႉထႅင်ႈ ႁဵတ်းၼၼ်ယူႇတိၵ်းတိၵ်း။ ၵူၺ်းၵႃႈ ပၢတ်ႈၼႆႉတႄႉ မၼ်းဢမ်ႇႁိပ်ႈႁိပ်ႈၼႅတ်ႈၼႅတ်ႈသေဢမ်ႇၵႃး သႂ်ႇၸႂ်မႃးတႄႉတႄႉဝႃႈဝႃႈ။ မိူဝ်ႈၽွင်းမၼ်းဢဝ်လဵၵ်းၸုမ်ႇၼႂ်းၼမ်ႉဢွၼ်ႇၼၼ်ႉ မၼ်းၵေႃႈလႆႈႁၼ်ငဝ်းလႅဝ်းတီႈႁၢင်ႈလီတႄႉတႄႉဝႃႈဝႃႈ။ မိူဝ်ႈၽွင်းမၼ်းယၵ်ႉတူၺ်းလႅဝ်းၼၼ်ႉ ပဵၼ်ဢၼ်ထုၵ်ႇဢူၵ်းထုၵ်ႇၸႂ်တႄႉတႄႉ။ ၸၢႆးၼေႃႇၸင်ႇဢၢပ်ႈလႅဝ်းၼၼ်ႉ ပၼ်တီႈပေႃႈမၼ်းသေ ပေႃႈမၼ်းၸင်ႇၽၼ်းလဵၵ်းတီႈဢၼ်ယူႇတၢင်းၼႃႈၵမ်းလဵဝ်။ ၵူၺ်းၵႃႈ လႅဝ်းတီႈဢၼ်ၸၢႆးၼေႃႇႁဵတ်းပၢတ်ႈၼႆႉတႄႉ ဢမ်ႇၵွႆသေဢမ်ႇၵႃး သမ်ႉဢမ်ႇမီးႁွႆးသင်ထႅင်ႈ။ မိူဝ်ႈၸၢႆးၼေႃႇႁၼ်မဵဝ်းၼၼ်ႉၵေႃႈ မိူၼ်ၼင်ႇၽၼ်ၵႂႃႇၵမ်းလဵဝ် ဢမ်ႇယုမ်ႇဝႃႈ မၼ်းတေႁဵတ်းလႅဝ်းလႆႈၼႆ ၼမ်ႉတႃပေႃးယိုင်ႈႁူၺ်ႇၵႂႃႇၵမ်းလဵဝ်။ ၽွင်းၼၼ်ႉၼင်ႇၵဝ်ႇ ၵူၼ်းတီႈလၵ်ႉမႃးတူၺ်းၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉလႄႈ ၸင်ႇဢွၼ်ၵၼ်ၵႂႃႇသေႃႇလၢတ်ႈၼႄၵူၼ်းၼႂ်းဝၢၼ်ႈတင်းမူတ်းယဝ်ႉ။ ၵူၼ်းထဝ်ႈၵူၼ်းၵႄႇၶဝ် မႃးယွၼ်းယိပ်းလႅဝ်းမၼ်းတူၺ်းသေ မိူဝ်ႈၽွင်းၼၼ်ႉ ပေႃႈမၼ်းၸၢႆးၸင်ႇထတ်းတူၺ်းလႅဝ်းလီလီသေ ၸင်ႇလၢတ်ႈတီႈၵူၼ်းတင်းလၢႆဝႃႈ လႅဝ်းဢၼ်ၼႆႉ တေမီးၸိုဝ်ႈဝႃႈ ႁၢမ်းငၢႆးၼႆ။ မိူဝ်ႈၽွင်းၸၢႆးၼေႃႇလႆႈယိၼ်းၶေႃႈၵႂၢမ်းဝႃႈ ႁၢမ်းငၢႆးၼႆ ပဵၼ်ဢၼ်လီဢူၵ်းလီၸႂ်တႄႉတႄႉ။ ၵူၼ်းၼႂ်းဝၢၼ်ႈၶဝ်ၵေႃႈ တေႃႇၼင်ႇၼၼ်ယဝ်ႉ။ သိုပ်ႇပႂ်ႉတူၺ်းထႅင်ႈ ႁၢမ်းငၢႆးမၢႆ 6 ၶႃႈ။ သင်ဝႃႈဢူၺ်းၵေႃႉၶဝ် ၵျိူၵ်ႈၸိူင်းမဵဝ်းၼႆၸိုင် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၸုမ်းၶႆႈပိုၼ်းႁဝ်းဝႆႉၶႃႈ။